လွင်ႈတၢင်းဢိင်ႇသၢၼ်ႇပႅတ်ႇမဵဝ်း ဝၢႆးသေ ၶုၼ်သူင်မၼၢတ်ႈ မႃးပၢင်းဢဝ်မုၼ်ၶမ်းၽြႃးပဵၼ်ၸဝ်ႈ ႁႂ်ႈဢဝ်ၼိပ်ႉပၢၼ်ႇထူၼ်ႈထိုင်သၢမ်ပွၵ်ႈယဝ်ႉၼၼ်ႉ ၽြႃးပဵၼ်ၸဝ်ႈႁပ်ႉၵႂၢမ်းပၢင်း ၶုၼ်သူင်သေ ယၢမ်းၼၼ်ႉ ၽြႃးပဵၼ်ၸဝ်ႈပွႆႇဝၢင်း ဢႃႇယုသင်ႇၶႃႇရၸဝ်ႈယဝ်ႉ။ ယၢမ်းၼင်ႇၼၼ် ဢိင်ႇသၼ်ႇၼင်လိၼ်မိူင်း သၼ်ႇၶွၼ်းဝႆၵႂႃႇႁႅင်းတႄႉတႄႉ။ ၸဝ်ႈဢၼႃႇတႃႇ ဢၼ်ယူႇသဝ်းတႂ်ႈတူၼ်ႈမႆႉ ဢမ်ႇၸမ်ဢမ်ႇၵႆ မုင်ႈႁၼ်ၶမ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ဢၼ်တူၵ်းၸႂ် တူၵ်းတိုၼ်ႇၵႂႃႇတႄႉတႄႉ။ ၵွပ်ႈပိူဝ်ႈသင်လႄႈ ၼင်လိၼ်မိူင်းသၼ်ႇဝႆႁႅင်း၊ ယွၼ်ႉပိူဝ်ႈသင်လႄႈ ဢမ်ႇၸႂ်ႈၶိင်ႇၸႂ်ႈၶၢဝ်းမၼ်းၵေႃႈ ႁဵတ်းသင်ၽႃႉၵမ်ႇၽႃႉလမ် ဝူၼ်ႉႁၼ်ထိုင်ၼင်ႇၼႆသေ တႃႇတေၵႂႃႇထၢမ်လွင်ႈတၢင်းမၼ်းၼႆလႄႈ ၸဝ်ႈဢႃႇၼၼ်ႇတႃႇ ၸင်ႇၵႂႃႇၸူးၽြႃးပဵၼ်ၸဝ်ႈယဝ်ႉ။ ပေႃးဝႃႈၸဝ်ႈဢႃႇၼၼ်ႇတႃႇထၢမ်ၵႂႃႇၼႆ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတွပ်ႇမၼ်းၵႂႃႇၼင်ႇၼႆ။ ၼိုင်ႈ ၽႅၼ်ႇလိၼ်ၼႆႉ မီးဝႆႉၼိူဝ်ၼမ်ႉ၊ ၼမ်ႉၼႆႉ မီးဝႆႉၼိူဝ်လူမ်းၼႆလႄႈ သင်ဝႃႈလူမ်းပတ်ႉပဝ်ႇထွင်ႇႁႅင်းမႃးၼႆၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆၼႆယူႇယဝ်ႉ။ သွင် ၽူႈမီးၽုင်းတၼ်းၶူဝ်းၶဝ်ၸိူဝ်းၼႆႉလႄႈသင်၊ ၽီၶဝ်ၸိူဝ်းဢၼ်မီးတၼ်းၶူဝ်းၸိူဝ်းၼၼ်ႉလႄႈသင်၊ သင်ဝႃႈၶဝ်ၸဝ်ႈ ၶဝ်ၸၼ်လိၼ်ၸၼ်ၼမ်ႉၸိူဝ်းၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼႆယူႇယဝ်ႉ။ သၢမ် မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈ လုၵ်ႉမိူင်းၽီ လူင်းမႃးတႄႇသၼ်ႇထေႇမိူင်းၵူၼ်းၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼႆယူႇ။ သီႇ မိူဝ်ႈၼေႃႇလွင်းၽြႃးပဵၼ်ၸဝ်ႈ ၵိူတ်ႇႁၼ်ၼႃႈမိူင်းၵူၼ်းၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈ။ ႁႃႈ မိူဝ်ႈၽြႃးပဵၼ်ၸဝ်ႈ လႆႈၺၢၼ်ႇဢၼ်မျၢတ်ႈတွၼ်းလိူဝ်သေပိူၼ်ႈ သပ်ႉပၺ်ႇၺႃႇတၺၢၼ်ႇၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼႆယူႇယဝ်ႉ။ ႁူၵ်း မိူဝ်ႈၽြႃးပဵၼ်ၸဝ်ႈ ႁေႃးထမ်ႇမသၵ်ႉၵျႃႇၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼႆယူႇယဝ်ႉ။ ၸဵတ်း မိူဝ်ႈၽြႃးပဵၼ်ၸဝ်ႈ ပွႆႇသၢႆၸႂ် ဢႃႇယုသင်ႇၶႃႇရၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈ။ ပႅတ်ႇ မိူဝ်ႈၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၼၼ်ႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈၼႆယူႇယဝ်ႉ။ ၵူၺ်းၵႃႈ ၼႂ်းပႅတ်ႇပိူင်ၸိူဝ်းၼႆႉ ယွၼ်ႉဝႃႈ ဢမ်ႇၸႂ်ႈၶၢဝ်းၽြႃးပဵၼ်ၸဝ်ႈ ၵိူတ်ႇပေႃႇပဵၼ်မႃးယဝ်ႉလႄႈ ဢၼ်ၽႅၼ်ႇလိၼ်ဝႆၵႂႃႇ ၼႂ်းမိူင်းမၢၼ်ႈ ဝၼ်းထီႉ 28 2025 မိူဝ်ႈၼႆႉ မၢႆ 3 တေႃႇထိုင်မၢႆ 8 တႄႉ တေဢမ်ႇၸၢင်ႈပဵၼ်လႆႈယဝ်ႉ။ မၼ်းတေပဵၼ်ယွၼ်ႉ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထိပ်ႇထွင်ႇပဝ်ႇႁႅင်းလူၼ်ႉလိူဝ်လႄႈသင်၊ ယွၼ်ႉၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင် ဢၼ်မီးၽုင်းတၼ်းၶူဝ်းၶဝ်ၸိူဝ်းၼၼ်ႉလႄႈသင် ဝႆၵႂႃႇၼႆယူႇယဝ်ႉ။ တေပဵၼ်ယွၼ်ႉ ၽႅၼ်ႇလိၼ်ငၢၵ်ႈ ၽႅၼ်ႇလိၼ်ၸတ်ႉ ၽႅၼ်ႇလိၼ်သုတ်းၶၢႆႉၸိူဝ်းၼႆႉၵေႃႈ ႁဵတ်းႁႂ်ႈၽႅၼ်ႇလိၼ်ဝႆလႆႈ။